မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ဢေႃးၵၢတ်ႉ ပီၶရိတ်ႉ 2023 ဝၼ်းသဝ် ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶၢဝ်ႇပဵၼ်ယီႈႁွမ်ႁိုင်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈပိၵ်ႉတၢင်းလၢႆးၶႃႈမိူင်းၼွင် 5-6 ဝၼ်းယဝ်ႉ ယင်းပႆႇပိုတ်ႇပၼ်ၶိုၼ်း။ ၵူၼ်းၵူတ်ႉၶၢႆၵေႃႉၼိုင်ႈ ၺႃးၶႃႈႁႅမ်တၢႆႁိမ်းၶၢင်ႈတၢင်း။ ၶၼ်ငိုၼ်းမၢၼ်ႈတူၵ်းယဝ်ႉ သိုပ်ႇတူၵ်းထႅင်ႈ ငိုၼ်းၶႄႇ 100 ယွၼ်ႇ ပဵၼ်ငိုၼ်းမၢၼ်ႈ 50,000 ပျႃး။ သိုၵ်းမၢၼ်ႈမၢပ်ႇၼႄး ၵူၼ်းမိူင်းထၼုသွင်ၵေႃႉ ၵဵဝ်ႇၵွင်ႉၵၼ်တင်း PDF ၼႆသေ တီႉၺွပ်းပေႃႉထုပ်ႉ ဢိၵ်ႇပႃးတင်းၶၢဝ်ႇၼီႈသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ တေလႆႈငိၼ်းထွမ်ႇပႃး ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း ပိၵ်ႉဢိုတ်းသဵၼ်ႈတၢင်းလၢႆးၶႃႈမိူင်းၼွင် မီးမႃးၶၢဝ်းတၢင်း 5 ဝၼ်းယဝ်ႉ ပႆႇပိုတ်ႇပၼ်ၶိုၼ်း ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း ၵႂႃႇမႃးႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇႁႅင်း။ တႄႇဝၼ်းထီႉ 6 လိူၼ်ထူၼ်ႈ 8 ပီ 2023 ၼၼ်ႉမႃး သိုၵ်းမၢၼ်ႈတင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပဵၼ်ပၢင်တိုၵ်းၵၼ် တင်းၾၢႆႇဢွၵ်ႇဝဵင်းလၢႆးၶႃႈ။ သိုၵ်းမၢၼ်ႈ စကခ 2 မိူင်းၼွင် သင်ႇပိၵ်ႉဢိုတ်းသဵၼ်ႈတၢင်း တီႈတၢင်းၽႄမိူင်းၼွင် ၵေးသီး လၢႆးၶႃႈ ၼႂ်းၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ႁၼ်တေႃႇထိုင်ဝၼ်းသုၵ်းၼႆႉ ပႆႇပၼ်ၵူၼ်းမိူင်းၵႂႃႇမႃး။ ၸဝ်ႈၵႃးၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈပႂ်ႉၵူတ်ႇထတ်းၼႂ်းၵႃးႁၢဝ်ႈႁႅင်း ပေႃးႁၼ်တၢင်ႇၶဝ်ႈသၢၼ်ဝႆႉၼႆ ၶဝ်ဢမ်ႇၶႂ်ႈပၼ်ၵႂႃႇ။ လၢမ်းတူၺ်းတႄႉ သိုၵ်းမၢၼ်ႈမႆႈၸႂ် ၵူဝ်ဢဝ်ၶဝ်ႈသၢၼ်ၸိူဝ်းၼၼ်ႉ သူင်ႇၸူးၸုမ်းမီးၵွင်ႈၵၢင်ႇ။ ပေႃးၵႂႃႇၼိူဝ်သဵၼ်ႈတၢင်းလၢႆးၶႃႈမိူင်းၼွင် တေၺႃးသိုၵ်းမၢၼ်ႈပႂ်ႉၵူတ်ႇထတ်းၼႆယဝ်ႉ။ ဢိင်ၼိူဝ်လွင်ႈသိုၵ်းမၢၼ်ႈပိၵ်ႉဢိုတ်းသဵၼ်ႈတၢင်းၼႆႉသေ တုမ်ႉတိူဝ်ႉၸဝ်ႈၵႃးၵူၼ်းမိူင်း ဢွၵ်ႇတႃႇပႆတၢင်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးၵူၼ်းၵႃႉၶၢႆၽၵ်းၶဵဝ် တၢင်းဝဵင်းပၢင်လူင် ဢၼ်တေႃႉၵႂႃႇၶၢႆတၢင်းမိူင်းၼွင် ဝၢၼ်ႈႁႆး မိူင်းသူႈ ၸဵမ်ၸိူဝ်းၼၼ်ႉထႅင်ႈ။ လိူဝ်သေၼၼ်ႉ တပ်ႉသိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈဝဵင်းလၢႆးၶႃႈၼၼ်ႉ သင်ဝႃႈရူတ်ႉၵႃးၵူၼ်းမိူင်း လုၵ်ႉတၢင်းဝဵင်းပၢင်လူင်မႃးၼႆၸိုင် ၶဝ်တေႁႄႉရူတ်ႉၵႃးၵိုတ်းသေ မွၵ်ႇလၢတ်ႈဝႃႈ ႁၢမ်ႈၵႂႃႇတၢင်းမိူင်းၼွင် ယွၼ်ႉသဵၼ်ႈတၢင်းၼၼ်ႉထုၵ်ႇပိၵ်ႉဢိုတ်းဝႆႉ။ ပေႃးၵႂႃႇမိူင်းၼွင် မိူင်းသူႈၼႆၸိုင် ၶဝ်တေၼႄႉၼမ်းၵႂႃႇၸွမ်းတၢင်းတၢင်ႇဢၼ်ၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2023 ယၢမ်းၵၢင်ဝၼ်း 12 မူင်းၼႆႉ ထူပ်းႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ ၼိူဝ်သဵၼ်ႈတၢင်းလူင် ၵူတ်ႉၶၢႆတႃႈမိူင်းငၢႆး ႁိမ်းဝၢၼ်ႈမေႃႁၢၼ် ၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ။ ၽူႈတူင်ႉၼိုင်ၼႂ်းၸုမ်းၸွႆႈထႅမ်တူင်ႇဝူင်းၵူၼ်းၵူတ်ႉၶၢႆၵေႃႉၼိုင်ႈလၢတ်ႈဝႃႈ တီႈတူဝ်တၢႆၼၼ်ႉ လႆႈႁၼ်ႁွႆးယိုဝ်းဝႆႉ တီႈႁူဝ်တႃ တီႈၶေႃး လိူဝ်ၼၼ်ႉ တီႈဢူၵ်းၵေႃႈ မီးႁွႆးမၢတ်ႇၸဵပ်းဝႆႉဝႃႈၼႆ။ ၵေႃႉဢၼ်တၢႆၵႂႃႇၼႆႉ ၸိုဝ်ႈႁွင်ႉဝႃႈ ၵူဝ်ႇတဵင်းသူၺ်ႇ ဢႃႇယု 42 ပီ ပဵၼ်ၵူၼ်းလႄႇႁႃၶၢႆၼမ်ႉၶႅင်လွတ်ႇ ၼႂ်းပွၵ်ႉၼႂ်းဢိူင်ႇ တီႈၸႄႈဝဵင်းၵူတ်ႉၶၢႆ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ ၵူၼ်းယၢႆးႁဵတ်းႁၢႆႉ မီးမႃးၶိူဝ်းယႂ်ႇလႄႈ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းမိူင်းတႆးလၢႆတီႈ ၵႆႉၺႃးၸုမ်းဢမ်ႇႁူႉၾၢႆႇတီႉၺွပ်း ႁဵတ်းပဵၼ်တူဝ်ယိူဝ်ႇယွၼ်းငိုၼ်း ပေႃႉထုပ်ႉႁဵတ်းႁၢႆႉ။ ၼႂ်းဝၢၼ်ႈၼႂ်းဝဵင်းၵေႃႈ မီးလွင်ႈပိုတ်းယိုဝ်းၶႃႈႁႅမ်တၢႆၶိူဝ်းယႂ်ႇ။ မိူဝ်ႈဝၼ်းထီႉ 4 ပူၼ်ႉမႃးၼၼ်ႉၵေႃႈ တီႈလႃႈသဵဝ်ႈ ၵူၼ်းႁိူၼ်းလဵဝ်ၵၼ်သွင်ၵေႃႉ ၺႃးပေႃႉထုပ်ႉၶႃႈတၢႆဝႆႉၵေႃႉတီႈတီႈ ၵေႃႉၼိုင်ႈတၢႆၼႂ်းႁိူၼ်း ၵေႃႉၼိုင်ႈၵႂႃႇတၢႆၼွၵ်ႈဝၢၼ်ႈ။ တႄႇႁူဝ်လိူၼ်ဢေႃးၵၢတ်ႉၼႆႉ ငိုၼ်းၶႄႇ 100 ယွၼ်ႇ လႆႈသိုဝ်ႉပဵၼ် 50,000 ပျႃးငိုၼ်းမၢၼ်ႈ။ ဝၢႆးသေသိုၵ်းမၢၼ်ႈႁဵတ်းဢွၵ်ႇဝႂ်ၶႅပ်းငိုၼ်းမႂ်ႇ 20,000 ပျႃးၼႆႉ ႁဵတ်းႁႂ်ႈငိုၼ်းလိူဝ်ၽိူဝ်ႇမႃးလိူဝ်ၵဝ်ႇ ငိုၼ်းၶႄႇငိုၼ်းထႆး ပုင်ႈၶိုၼ်ႈသုင်ႁႅင်းသေ ၶၼ်ငိုၼ်းမၢၼ်ႈတူၵ်းမႃးၵူႈမိူဝ်ႈၵူႈဝၼ်း။ ယွၼ်ႉၶၼ်ငိုၼ်းၶႄႇ ၵိုင်ႉၵၢင်ႉပုင်ႈၶိုၼ်ႈသုင်မႃးလႄႈ ၶၼ်ၵူၼ်ႈဢၼ်ဢွၵ်ႇမႃးတၢင်းမိူင်းၶႄႇၼႆႉၵေႃႈ ၶိုၼ်ႈသုင်ၸွမ်း။ ထႅင်ႈၾၢႆႇၼိုင်ႈၼႆႉၵေႃႈ ႁဵတ်းႁႂ်ႈငိုၼ်းမၢၼ်ႈလိူဝ်ၽိူဝ်ႇမႃးထႅင်ႈ။ မိူဝ်ႈလဵဝ် ၵူၼ်းမိူင်းမႆႈၸႂ် ၵူဝ်ၵႃႈၶၼ်ၶူဝ်းၵူၼ်ႈၸႂ်ႉသွႆ ၼႂ်းၼႃႈႁိူၼ်း ၶိုၼ်ႈသုင်မႃးၶိူဝ်းယႂ်ႇၵူၺ်းယဝ်ႉဝႃႈၼႆ။ မိူၼ်ၼင်ႇတီႈၼႂ်းၸႄႈဝဵင်းတႃႈၶီႈလဵၵ်း လႄႈ ၼႂ်းတႆးထႆးၼႆႉၼႆၵေႃႈ ဝၢႆးငိုၼ်းဢွၵ်ႇမႂ်ႇယဝ်ႉ ငိုၼ်းထႆး 1 ဝၢတ်ႇၵူၺ်း ပဵၼ်ၵႂႃႇငိုၼ်းမၢၼ်ႈ 100 ပျႃး။ ပေႃးဝႃႈငိုၼ်းထႆး 100 ဝၢတ်ႇၼႆၵေႃႈ ပဵၼ်ၵႂႃႇငိုၼ်းမိူင်းမၢၼ်ႈ 10,000 ၼႆလႄႈ ၵူၼ်းၵႃႉၸွမ်းလႅၼ်လိၼ်ထႆးၵမ်ႈၽွင်ႈ မႆႈၸႂ်လၢႆလွင်ႈသေ ပိၵ်ႉဢိုတ်းၵၢၼ်ၽႂ်မၼ်းၼႆၵေႃႈမီးၼႆ လႆႈႁူႉၸွမ်းၼင်ႇၼႆ။ သိုၵ်းမၢၼ်ႈယိုတ်းမိူင်း မၢပ်ႇၼႄးၵူၼ်းမိူင်းထၼုသွင်ၵေႃႉ ၵဵဝ်ႇၵွင်ႉၸုမ်းသိုၵ်းၵႅတ်ႇၶႄၵူၼ်းမိူင်း TPLF ၼႆသေ တီႉၺွပ်းထုပ်ႉပေႃႉၼႆယဝ်ႉ။ သိုၵ်းမၢၼ်ႈၶဝ်တီႉၺွပ်းၵႂႃႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ယၢမ်းႁူဝ်ၶမ်ႈ မွၵ်ႈ 4 မူင်း တီႉၺွပ်းၵႂႃႇ ၵူဝ်ႇႁၢၼ်ႇဝိၼ်းတူႇ ဢႃႇယု 30 ပၢႆ လႄႈ ၵူဝ်ႇၵျေႃႇတဵင်း ဢႃႇယု 40 ပၢႆ ပဵၼ်ၵူၼ်းဝၢၼ်ႈၺွင်ႇဝုၼ်း ၸႄႈဝဵင်းပၢင်တလႃႇ ဝႃႈၼႆ။ ဝၼ်းၼၼ်ႉ သိုၵ်းမၢၼ်ႈဢဵၼ်ႁႅင်းမွၵ်ႈ 20 ၵေႃႉ တင်းၵႃးသၢမ်လမ်း မႃးၵူတ်ႇထတ်းတီႉၺွပ်းၵႂႃႇ။ လိူဝ်ၼၼ်ႉ ၽဝ်ပႃးႁိူၼ်းၵူၼ်းမိူင်းၼႂ်းဝၢၼ်ႈထႅင်ႈၼႆ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ယၢမ်းလဵဝ် သိုၵ်းမၢၼ်ႈတီႉၺွပ်းၵႂႃႇတီႈလႂ် ၽႂ်ပႆႇယိုၼ်ယၼ် ၵပ်းသိုပ်ႇၵေႃႈဢမ်ႇလႆႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈၵူတ်ႇထတ်းတီႉၺွပ်းၵႂႃႇ ၵူၼ်းၼႂ်းၸႄႈဝဵင်းပၢင်လႃး ပၢင်တလႃႇ လႄႈတင်း ၸႄႈဝဵင်းယွႃႇငၢၼ်ႇ ဢမ်ႇယွမ်း 10 ၵေႃႉ။ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပႆႇပွၵ်ႈမႃးၶိုၼ်း။ လိူဝ်ၼၼ်ႉ မိူဝ်ႈဝၼ်းထီႉ 3 ပူၼ်ႉမႃးၼႆႉၵေႃႈ ၼၢင်းယိင်းဢႃႇယု မေႃႇ 30 ယူႇတီႈဝၢၼ်ႈယႂႃႇတိတ်ႉ ၸႄႈဝဵင်းပၢင်တလႃႇ ထုၵ်ႇၵူၼ်းဢမ်ႇႁူႉၽႂ် ၵၼ်ႉၸၼ်လူလၢႆ ၸူၼ်ဢဝ်ပႃးၵႂႃႇ ၶူဝ်းငိုၼ်းၸပ်းတူဝ်။ ၼႂ်းဝၼ်းထီႉ 4 သမ်ႉ သွင်ၽူဝ်မေး ယူႇဝၢၼ်ႈၵုင်းပေႃႇ ၸႄႈဝဵင်းယႂႃႇငၢၼ်ႇ ထုၵ်ႇသိုၵ်းမၢၼ်ႈယိုဝ်းတၢႆၼႆယဝ်ႉ။ ပျီႇတူႉၸိတ်ႉပဢူဝ်း PNO ၼႆႉ ၶေႃႈဢၢင်ႈဝႃႈ တႃႇၸုမ်းၼႃႈသိုၵ်းၼႆသေ ၵဵပ်းငိုၼ်းၵူၼ်းမိူင်း တီႈၽၢႆႇတူၵ်း ၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်။ သိုၵ်း PNO ဢွၵ်ႇလိၵ်ႈမႃး မိူဝ်ႈဝၼ်းထီႉ 1 လိူၼ်ဢေႃးၵၢတ်ႉၼႆႉဝႃႈ ၼိုင်ႈႁိူၼ်းလႂ် တေလႆႈပၼ်ငိုၼ်း 4000 လႄႈ ၶဝ်ႈသၢၼ် 2 ပႄႇၼႆယဝ်ႉ။ PNO ၼႆႉ ၵဵပ်းငိုၼ်းတီႈၽၢႆႇတူၵ်း သဵၼ်ႈတၢင်းႁူဝ်ပူင်းသီႇသႅင်ႇ ၵမ်ႈၼမ်ပဵၼ်ဝၢၼ်ႈတႆး ပီႈၼွင်ႉထုင်ႉပူင်းၼႆႉၵေႃႈ တေလႆႈပၼ်။ ပျီႇတူႉၸိတ်ႉၶဝ် သူင်ႇလိၵ်ႈတီႈပူႇၵၢင်ႉဝၢၼ်ႈသေ ယွၼ်းမႃး ႁႂ်ႈၵႂႃႇပၼ်ၵူႈဝၢၼ်ႈ။ မၢင်ဝၢၼ်ႈ တေလႆႈၵဵပ်းပၼ် ၼႂ်းဝၼ်းထီႉ 9 လိူၼ်ၼႆႉ ႁႂ်ႈယဝ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ယၢမ်းလဵဝ် ၶၼ်ၵုၼ်ႇပုင်ႈၶိုၼ်ႈသုင်လႄႈ ၵူၼ်းမိူင်းႁႃႁဵတ်းၵၢၼ်ယၢပ်ႇၽိုတ်ႇ ၵၢၼ်မၢၵ်ႈမီးဢမ်ႇပဵၼ်။ ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO တိူဝ်းၵဵပ်းငိုၼ်းၵူၼ်းမိူင်းမႃးလႄႈ ယၢပ်ႇၽိုတ်ႇၵိၼ်းၸႂ်။ ပူၼ်ႉမႃးပႆႇပေႃးႁိုင်ၼႆႉၵေႃႈ PNO တဵၵ်းၶၢၼ်းၵဵပ်းငိုၼ်း ၼိုင်ႈႁိူၼ်းလႂ် 50000 ထိုင် 100000 ၼႂ်းၸႄႈဝဵင်းတူၼ်ႈတီး၊ ပၢင်လွင်း၊ သီႇသႅင်ႇ၊ ႁူဝ်ပူင်း၊ ၵၢတ်ႇလေႃႉ၊ ယွင်ႁူၺ်ႈလႄႈ လွႆလႅမ် ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ PNO ႁူမ်ႈၸွမ်းၸုမ်းသိုၵ်းမၢၼ်ႈယိုတ်းမိူင်းသေ လေႃႇတိုၵ်းၸုမ်းသိုၵ်းယၢင်းလႅင် ၼႂ်းၸႄႈမိူင်းယၢင်းလႅင် ႁၢဝ်ႈႁႅင်း မၢပ်ႇၼႄၵူၼ်းၼုမ်ႇၼႂ်းပိုၼ်ႉတီႈ သူႇသမ်ႉၵႃႉၶၢႆယႃႈမဝ်းၵမ်သေ တီႉၺွပ်းယွၼ်းငိုၼ်းၸိူဝ်းၼႆႉၵေႃႈ ႁဵတ်းမႃးၶိူဝ်းယႂ်ႇၼႆယဝ်ႉ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းသူႇသမ်ႉၵိၼ်ယႃႈလိူင်ႇ ၽႄႈမႃးၵူႈဝၢၼ်ႈၵူႈဝဵင်း။ မိူၼ်ၼင်ႇၼႂ်းၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၼႆႉၵေႃႈ ၵူၼ်းသူႇသမ်ႉၵိၼ်ယႃႈၵႂႃႇမႃး တူင်ႉၼိုင်ဢမ်ႇယွမ်း 10 မၢင်ၸိူဝ်း ၶဝ်ႈယူႇထၢင်ႇသဝ်းၸွမ်းဝတ်ႉဝႃးၽႃသိူဝ်။ ၸဝ်ႈၼႃႈတီႈၸုမ်းလႂ်ၵေႃႈ ဢမ်ႇမႃးတီႉၺွပ်းဢဝ်ၵႂႃႇမူၼ်ႉမႄးပၼ်တူဝ်ၸႂ်။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵူၼ်းၵိၼ်ယႃႈၵိၼ်ၾိၼ်ႇၸိူဝ်းၼႆႉ မီးၵူႈတီႈ ဢဝ်ပဵၼ်သွင်ထိုင်သၢမ်ပွတ်းသိူဝ်သေ ၼွၼ်းယူႇၸွမ်းၵၢၼ်ၸွမ်းၵျွင်းၸိူဝ်းၼႆႉ။ ယႃႈမႃႉယႃႈၾိၼ်ႇၵေႃႈ တိုၼ်းသူႇၼႄၵိၼ်ၼႄသိုဝ်ႉၼႃႈတၼ်းတႃယူႇၸိူင်ႉၼၼ်ဝႃႈၼႆ။ ၵူၼ်းသူႇသမ်ႉၵိၼ်ယႃႈၸိူဝ်းၼႆႉ လိူဝ်သေယူႇၸွမ်းဝတ်ႉဝႃးယဝ်ႉ ၸွမ်းၶႅပ်ႇဝဵင်းၸိူဝ်းၼႆႉၵေႃႈမီးၼမ်။ မၢင်ဝတ်ႉမၢင်ၵျွင်း ၺႃးၵူၼ်းသူႇသမ်ႉၵိၼ်ယႃႈ လၵ်ႉဢဝ်ၶူဝ်းၶွင်ၸႂ်ႉသွႆၼႂ်းဝတ်ႉ မိူၼ်ၼင်ႇ မၢၵ်ႇၾႆးၾႃႉ လွတ်ႇၾႆးၾႃႉ သၢႆၾႆးလႄႈ တၢင်းၵိၼ်တၢင်းယမ်ႉ ၸဵမ်ၸိူဝ်းၼႆႉ။ မိူဝ်ႈလဵဝ် တီႈဝဵင်းမိူင်းသၢတ်ႇၼႆႉ ၵူၼ်းသူႇသမ်ႉၵိၼ်ယႃႈလိူင်ႇၼမ်မႃးဝႃႈၼႆသေတႃႉ ဢမ်ႇမီးမူႇလႄႈၸုမ်းလႂ် ဢဝ်ပုၼ်ႈၽွၼ်းၵႄႈလိတ်ႈပၼ်ႁႃၸိူဝ်းၼႆႉ။ ၼႂ်းပၵ်းပိူင်ၵၢၼ်ဝၢၼ်ႈၵၢၼ်မိူင်းၵေႃႈ မီးဝႆႉယူႇဝႃႈၼႆသေတႃႉ ၽူႈမီးပုၼ်ႈၽွၼ်းၶဝ် ႁဵတ်းဢဝ်ၼႃႈဢဝ်တႃၵူၺ်း။ မၢင်ၸုမ်း ပေႃးဢမ်ႇလႆႈငိုၼ်းၵေႃႈ ဢမ်ႇၽဵဝ်ႈပၼ်၊ မၢႆမီႈဢၼ်မီးဝႆႉၵေႃႈ ဢမ်ႇမီးၽႂ်လႆႈႁဵတ်းၸွမ်းၼႆ ၵူၼ်းမိူင်းသၢတ်ႇၶၢင်းပွင်ၼင်ႇၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ ၽူႈတႅမ်ႈလိၵ်ႈႁိူၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ SAC ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆႉ ၵွၼ်ႇပႆႇတေႃႇတိူမ်းထႅမ် ဢႃႇယုယိုတ်းမိူင်းၼၼ်ႉ လဵၼ်ႈၶၢဝ်ႇၽၢင်ၶၢဝ်ႇပွမ် ႁဵတ်းႁႂ်ႈၵူၼ်းၵၢၼ်မိူင်းလႂ် သိုဝ်ႇၶၢဝ်ႇၼွၵ်ႈမိူင်းၼႂ်းမိူင်းလႂ် ၸုမ်းၸၢဝ်းလုၵ်ႉၽိုၼ်ႉလႂ် တူင်ႉတိုၼ်ႇၵွင်မဝ်းၸွမ်း လွင်ႈဝႃႈတေပွႆႇလွတ်ႈပၼ် ဢွင်ႇသၢၼ်းသူႉၵျီႇလႄႈ ၸိူဝ်းႁူဝ်ၼႃႈတႅဝ်းၸိၵ်းၸွမ်ၶဝ်ၼႆသေဢမ်ႇၵႃး တေၶပ်းၶိုင်ပၼ် ၼင်ႇႁိုဝ် ဢွင်ႇသၢၼ်းသူႉၵျီႇ တင်း ၵႅမ်ႁူဝ်ပဝ်ႈသွင်ၵေႃႉ ဢၼ်ပဵၼ်ၸွမ်ၸိုင်ႈဝိၼ်းမျၢၼ်ႉလႄႈ တွၵ်ႇတႃႇၸေႃႇမျၢၼ်ႉမွင်ႇ ႁႂ်ႈလႆႈႁူပ်ႉထူပ်းဢုပ်ႇဢူဝ်းၵၼ်ပႃးၼႆၵွၼ်ႇ။ ၶၢဝ်ႇငၢဝ်းဢၼ်ဝႃႈ ဢဝ်ဢွင်ႇသၢၼ်းသူႉၵျီႇ ဢွၵ်ႇတီႈၶွၵ်ႈၶင်သေ ၶၢႆႉၵႂႃႇဝႆႉတီႈႁိူၼ်းလင်ၼိုင်ႈ ဢၼ်ၸၼ်ႉၵႅမ်ၶုၼ်ၽွင်းလူင်ၶဝ်ယူႇၼႆၼၼ်ႉၵေႃႈ ပဵၼ်ၶၢဝ်ႇလိုဝ်းႁူင်ၵၼ်ပေႃးတူဝ်ႈမိူင်းၵွၼ်ႇယဝ်ႉ။ သုတ်းတီႈ ၽူႈၶၢၼ်ပၢၵ်ႇၶွင်တပ်ႉသိုၵ်း တွပ်ႇဝႃႈ လွင်ႈၼႆႉ ၵဝ်ၶႃႈ တမ်ႉဢမ်ႇလႆႈငိၼ်းမႅၼ်ႈၼႆၵေႃႈ ယင်းလပ်းႁူလပ်းတႃထဵင်ဝႃႈ မၼ်းပႅတ်ႉမၼ်းထိမ်ႇယူႇၼႆၼၼ်ႉယဝ်ႉ။ ၸိူဝ်းၼႆႉ ၼႄဝႃႈ ၵူၼ်းၵမ်ႈၼမ် တိုၵ်ႉမုင်ႈမွင်း ဢွင်ႇသၢၼ်းသူႉၵျီႇ တေဢွၵ်ႇမႃးၵႄႈလိတ်ႈပၼ်ႁႃလႆႈယူႇၼၼ်ႉယဝ်ႉ။ တၢမ်တူဝ် ၶွမ်ႇတီႇၵမ်ၵၢၼ်ငဝ်ႈငုၼ်း ၸုမ်းၼူၵ်ႉယုင်းၵေႃႈ ယင်းဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ထႃႈဢမ်ႇပႃးဢွင်ႇသၢၼ်းသူႉၵျီႇဢမ်ႇယဝ်ႉ ပၢင်ၵုမ်ၵၢၼ်မိူင်းၼႆႉ တၵ်းလႆႈမွၵ်ႇႁွင်ႉမၼ်းၼၢင်း ၶဝ်ႈၵႄႈၶႆ ၸင်ႇၵွႆႈယဝ်ႉတူဝ်ႈလႆႈ ဝႃႈၼႆၶႃႈလူးၼေႃႈ။ ၽွင်းၵူၼ်းမိူင်းၵွင်မဝ်းၸွမ်းၶၢဝ်ႇပွမ်ၸိူင်ႉၼင်ႇၼၼ် SAC တႄႉ ႁဵတ်းဢမ်ႇဢိူဝ်ႈလိူဝ်ၽႂ်လႂ်သေ သိုပ်ႇတေႃႇတိူမ်းဢႃႇယုယိုတ်းမိူင်းမၼ်းထႅင်ႈ 6 လိူၼ်ၵွႆးဢမ်ႇၵႃး တႃႇဝႃႈတေပွႆႇလွတ်ႈပၼ် ဢွင်ႇသၢၼ်းသူႉၵျီႇလႄႈ ၽူႈၵႅမ်မၼ်းၸိူဝ်းၼၼ်ႉၵေႃႈ ပၢႆဢမ်ႇတူၵ်းပႃးသေၵွၼ်ႇ။ တေႃႈတႄႉ လူတ်းပၼ်တူတ်ႈတၢမ်ႇၶွၵ်ႈဢိတ်းဢီႈၵွႆး။ ၼင်ႇႁူင်ၵၼ်ဝႃႈ တေၶၢႆႉဝႆႉတီႈႁိူၼ်းလင်ၼိုင်ႈသေ ပွႆႇႁႂ်ႈႁူပ်ႉဢုပ်ႇလူၺ်ႈတင်း ၽွင်းတၢင်ၵူႈမိူင်းမိူင်းၼႆၼၼ်ႉၵေႃႈ မိူၼ်ၼမ်ႉထွၵ်ႇသၢႆးပႅတ်ႈလၢႆလၢႆၵူၺ်းယဝ်ႉ။ တီႈတႄႉၵေႃႈ ၵူၼ်းၵၢၼ်မိူင်းၽၢႆႇၶတ်းၶၢၼ်ႉလႄႈ ၽွင်းတၢင်ၵူႈမိူင်းမိူင်းၼႆႉ တူၵ်းမႂ်ႈတႂ်ႈၵဵမ်းၶွင် SAC။ ၸဵမ်မိူဝ်ႈပွႆႇႁႂ်ႈၶုၼ်ၽွင်းမိူင်းထႆး တွၼ်ႈပရမုတ်ႉ ႁူပ်ႉဢုပ်ႇတင်းဢွင်ႇသၢၼ်းသူႉၵျီႇၼၼ်ႉမႃးယဝ်ႉ။ တၢင်းမုင်ႈမွင်းႁၼ်လီၼႆႉ ႁူမ်ႇငမ်းပႅတ်ႈၶေႃႈၵႂၢမ်းႁူဝ်ပဝ်ႈ SAC ယၢမ်ႈလၢတ်ႈဝႃႈ ဢၼ်ဢမ်ႇႁတ်းႁဵတ်း ဢမ်ႇမီးဢီႈသင်ၼၼ်ႉယဝ်ႉႁိုဝ်ၼႆ လီၽၢင်ႉတိူၼ်ၵၼ်ၶိုၼ်းယူႇယဝ်ႉ။ ဢိင်ၼိူဝ်တၢင်းယၢပ်ႇၵိၼ်း ဢၼ်ၽၢႆႇသိုၵ်းမၢၼ်ႈထူပ်းၺႃးယူႇလိူဝ်ႁႅင်းမႃး ဝၼ်းယဝ်ႉဝၼ်းသေ ၽၢႆႇၶတ်းၶၢၼ်ႉၼႂ်းမိူင်းၼွၵ်ႈမိူင်းၼႆႉ လႅပ်ႈမုင်ႈမွင်းဝႃႈ တၵ်းတေယွၼ်ႇယၢၼ်းပၼ်ၶဝ်ၽွင်ႈယူႇၼၼ်ႉယဝ်ႉ။ တီႈၵေႇသုတ်းမၼ်း ၶွမ်ႇတီႇၵမ်ၵၢၼ်ငဝ်ႈငုၼ်း ၸုမ်းၼူၵ်ႉယုင်းတႄႉ တေမုင်ႈမွင်းထိုင်ဝၼ်းထီႉ 7 လိူၼ်ဢေႃးၵၢတ်ႉပူၼ်ႉမႃးၼၼ်ႉယူႇ။ တႄႇတီႈဝၼ်းထီႉ 7 တေႃႇထိုင်ဝၼ်းထီႉ 11 ၼႆႉ ယူႇတီႈငဝ်ႈငုၼ်းလုမ်းတြႃးၸိုင်ႈမိူင်း တေလႆႈႁပ်ႉထွမ်ႇတႅပ်းတတ်း လွင်ႈလၢဝ်းဢၼ်ၽၢႆႇဢွင်ႇသၢၼ်းသူႉၵျီႇ တၢင်ႇဝႆႉၶေႃႈၶၢၼ်ထဵင်ၶိုၵ်ႉတွၼ်း ဢၼ်ၽၢႆႇမၢၼ်ႈဝႃႈ ဢထူးဢယူႇၶၢၼ်ႇဢမူႉၼၼ်ႉလႄႈ ၸင်ႇဝႃႈၶဝ်ပႂ်ႉတူၺ်းယဝ်ႉ။ ၵူၺ်းၼၼ်သေတႃႉ ၶွင်ႇသီႇသိုၵ်းမၢၼ်ႈၼႆႉ ပုတ်ႈလၢႆႈပႅတ်ႈ ၸွမ်တတ်းသိၼ်ၸိုင်ႈမိူင်း ပျီႇထွင်ႇၸု တြႃးသူႇတီႇၸူၵ်ႈသေဢမ်ႇၵႃး ယုၵ်ႉလိူၵ်ႈပႅတ်ႈဝၼ်းတေႁပ်ႉတတ်းသေၵွၼ်ႇ။ မိူဝ်ႈလႂ်တေၶိုၼ်းႁပ်ႉတတ်းၵေႃႈဢမ်ႇလၢတ်ႈ။ ၸင်ႇၼၼ် တၢင်းႁဵတ်းၽၢႆႇသိုၵ်းမၢၼ်ႈၼႆႉ မိူၼ်တင်းၼႄသၼ်ယႃးဝႃႈ တႃႇတေပွႆႇပၼ်ဢွင်ႇသၢၼ်းသူႉၵျီႇၼႆႉ ပႆႇမီးၶပ်ႉမၢႆၼႆယဝ်ႉလႄႈ ထိုင်ဝၼ်းထီႉ 9 မိူဝ်ႈသိုၼ်းၼႆႉ ၸင်ႇလႆႈႁၼ်ၶွမ်ႇတီႇၵမ်ၵၢၼ်ငဝ်ႈငုၼ်း ၽၢႆႇၼူၵ်ႉယုင်းၶဝ် ႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇမႃးယဝ်ႉ။ လိၵ်ႈပိုၼ်ၽၢဝ်ႇၶွင်ၸုမ်းၼူၵ်ႉယုင်းၼႆႉ ႁူမ်ႈဝႃႈပဵၼ်ၶေႃႈတႅပ်းတတ်း ဢဝ်လွင်ႈတီႈၵႅမ်ၸွမ်ၸိုင်ႈ ႁႅၼ်ႇရီႇ ပၼ်ႇထီးယူႇ ၼႆသေတႃႉ တီႈလိုၵ်ႉၼႂ်းတႄႉ ၶႂ်ႈယိူင်းယိုဝ်းၸူး SAC ၶွင်ႇသီႇသိုၵ်းမၢၼ်ႈယဝ်ႉ။ ၼႄသီငဝ်းၸိုင် ၼင်ႇႁၢင်ႈတေငူပ်ႉငီႉဢုပ်ႇၵုမ်တင်းႁူဝ်ပဝ်ႈႁဝ်း ဢွင်ႇသၢၼ်းသူႉၵျီႇသေတႃႉ လူင်းမိုဝ်းတႄႉသမ်ႉ မိူၼ်လိင်ႉလႅၼ် လူလၢႆၵၼ်ၵူၺ်းလႄႈ ပေႃးသိုပ်ႇႁဵတ်းၼႆၵႂႃႇ ယူႇတေလႆႈၶိုၼ်ႈထႅင်ႈၶၵ်ႉၼိုင်ႈယူႇ မိူၼ်ဝႃႈၼၼ်ၵေႃႈမီးမီးယဝ်ႉ။ လီၶိုၼ်းၶုၵ်းၸႂ်လႆႈၶေႃႈၵႂၢမ်းသၢမ်ၶေႃႈ ဢၼ်ႁူဝ်ၼႃႈတႅဝ်းၵၢင်ၼႂ်းၸုမ်းၼူၵ်ႉယုင်းၶဝ် ယၢမ်ႈလၢတ်ႈမႃး မိူဝ်ႈၸင်ႇတႄႇလၢႆးၵၢၼ်လုၵ်ႉၽိုၼ်ႉၼၼ်ႉ ၵိုင်ႇလီတတ်းၶၢတ်ႇပႃႇတီႇၵေႃႈတေတတ်း၊ ၵိုင်ႇလီတတ်းၶၢတ်ႇၽွၼ်းၵၢၼ်ပၢင်လိူၵ်ႈတင်ႈ 2020 ၵေႃႈတေတတ်း၊ ၵမ်းလိုၼ်း ၵိုင်ႇလီတတ်းၶၢတ်ႇၵၼ်တင်း ဢွင်ႇသၢၼ်းသူႉၵျီႇၵေႃႈတေတတ်း ဢၼ်ဝႃႈၼၼ်ႉယဝ်ႉ။ ၸုမ်းၼူၵ်ႉယုင်းၼႆႉ သင်ပိၼ်ႇၶွပ်ႈၶိုၼ်းငဝ်းလၢႆးၵွၼ်ႇၼႃႈ 2021 ၼၼ်ႉၵေႃႈ ၵမ်ႈၼမ်ၼမ်ၼႆႉ လႅပ်ႈတေယွမ်းႁပ်ႉယူႇၼၼ်ႉယဝ်ႉ။ ၵူၺ်းၵႃႈ ၽၢႆႇသိုၵ်းမၢၼ်ႈတႄႉ ပုတ်းၶၢတ်ႇၸႅင်ႈလႅင်းၼႃႇ ၼင်ႇပၢႆးၼႄၵၼ်မႃးဝူင်ႈပူၼ်ႉယဝ်ႉ။ ၶၵ်ႉၼိုင်ႈ ႁဵတ်းပၢင်ၵုမ်ၵၼ်ငမ်းယဵၼ်၊ ၶၵ်ႉသွင် ၽွတ်ႈလူင်ပွင်ၸိုင်ႈၸူဝ်ႈၶၢဝ်း ဢၼ်ၽၢႆႇတပ်ႉသိုၵ်းၶီႇၸိၵ်းဢွၼ်ႁူဝ်၊ ၶၵ်ႉသၢမ် မူၼ်ႉမႄးလၵ်းမိူင်း 2008၊ ၶၵ်ႉသီႇ ၶိုၼ်းႁဵတ်းပၢင်လိူၵ်ႈတင်ႈထႅင်ႈမႂ်ႇမႂ်ႇ ဢၼ်ဝႃႈၼၼ်ႉၵူၺ်း။ လၢႆးတၢင်းဢၼ်ၼႆႉ မိူင်းႁိမ်းႁွမ်းၸိူဝ်းႁႅင်းယႂ်ႇၶဝ်ၵေႃႈ လႅပ်ႈႁၼ်လီယွမ်းႁပ်ႉလႆႈလႄႈ ပေႃးတင်းဝႃႈၽၢႆႇလုၵ်ႉၽိုၼ်ႉ ဢမ်ႇၶွၼ်ႈႁႅင်းၵၼ် ၽၼ်းပဵၼ်ဢၼ်လဵဝ်လႆႈတႄႉ ၸၢင်ႈတေလၢၵ်ႈထူတ်ႉလၢၵ်ႈထၢတ်ႈပႃးၵၼ်ၵႂႃႇယူႇ။ ၼႂ်းၵႄႈငဝ်းလၢႆးၼင်ႇၼႆ NUCC လႄႈ NUG ႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 6 ပူၼ်ႉမႃးၼၼ်ႉတႄႉ ၼင်ႇႁၢင်ႈလၢမ်းႁၼ်လႆႈ လွၵ်းၸုၵ်းပုတ်းၶၢတ်ႇၶဝ်ယူႇ။ ၼႂ်းၼၼ်ႉပႃးဝႃႈ ၼိုင်ႈ ၵၢၼ်လုၵ်ႉၽိုၼ်ႉၼႆႉ ယိူင်းဢၢၼ်းပိူဝ်ႈတႃႇၵေႃႇသၢင်ႈမိူင်းႁူမ်ႈတုမ် system change ဢမ်ႇၸႂ်ႈတႃႇပိၼ်ႇလႅၵ်ႈၸုမ်းလူင်ပွင်ၸိုင်ႈ regime change လၢႆလၢႆ။ သွင် တေပူတ်းပႅတ်ႈတပ်ႉသိုၵ်းဢၼ်ယိုတ်းဢႃႇၼႃႇၼႆႉသေ တေႁဵတ်းႁႂ်ႈတပ်ႉသိုၵ်းဢမ်ႇၸၢင်ႈၶဝ်ႈၵဵဝ်ႇၸွမ်းၵၢၼ်မိူင်းထႅင်ႈသေပွၵ်ႈ။ သၢမ် တေပုၵ်းတင်ႈတပ်ႉသိုၵ်းမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ႁပ်ႉထွမ်ႇၶေႃႈၸတ်းပွင်လူင်ပွင်ၸိုင်ႈၵူၼ်းမိူင်း။ သီႇ တေၽေႃႇသၢင်ႈလွင်ႈတဵင်ႈထမ်း ႁႂ်ႈပေႃးမီးလွင်ႈႁပ်ႉပုၼ်ႈၽွၼ်း လွင်ႈႁဵတ်းပုၼ်ႈၽွၼ်း တီႈလိူင်ႈလၢဝ်းပူၼ်ႉပႅၼ်သုၼ်ႇလႆႈၵူၼ်း ၼႂ်းၶၢဝ်းၵၢင်ၸူဝ်ႈ။ ႁႃႈ တေဢမ်ႇယွမ်းႁပ်ႉငဝ်းလၢႆးၵၢၼ်မိူင်း ဢၼ်ၸၢင်ႈႁဵတ်းႁႂ်ႈတႃႈယိူင်းၵၢၼ်မိူင်း ႁိူင်ႈၵိူင်းႁၢႆလၢႆ။ ႁူၵ်း ၼင်ႇႁိုဝ်တေၽႅဝ်တီႈတႃႈယိူင်းၼၼ်ႉ တေႁူမ်ႈဢွၼ်ႁူဝ် တေႁူမ်ႈဢဝ်ပုၼ်ႈၽွၼ်း ဝႃႈၼႆယဝ်ႉ။ ၼင်ႇၼႂ်းၶေႃႈပိုၼ်ၽၢဝ်ႇဢၼ်ၼႆႉၸိုင် ပိူင်ယႂ်ႇၸမ်ႉ ပေႃးဢဝ်ၶေႃႈထီႉႁႃႈဝႃႈၼႆ တိုၵ်ႉတီႈဢွင်ႇသၢၼ်းသူႉၵျီႇ ၸႂ်ႉၶိုၼ်းလၢႆးတၢင်းၵဝ်ႇၵဝ်ႇသေ သုတ်းၸမ်ႁႃလီၸူးတပ်ႉသိုၵ်းမၢၼ်ႈၵေႃႈယႃႇ တႃႇဝႃႈၸုမ်းၸၢဝ်းၸိူဝ်းလုၵ်ႉၽိုၼ်ႉယူႇၼႆႉ တေဝၢင်ႇဝိူဝ်ႈၸွမ်းတႄႉ တိုၼ်းဢမ်ႇမီး တေလႆႈမၢႆထိုင်ၼင်ႇၼႆယူႇ။ ၵူၺ်းၵႃႈ ၵၢၼ်ပၢႆးမိူင်းၼႆႉ ၼပ်ႉသွၼ်ႇပိူင်တၢႆဢမ်ႇလႆႈလႄႈ ၵႃႈတၵ်းတေလႆႈပႂ်ႉတူၺ်း ယႃႇႁႂ်ႈၽၢတ်ႇသၢႆတႃၼၼ်ႉယဝ်ႉၼႆ ယွၼ်းပၢႆးၼႄမွၵ်ႈၼႆႉၵွၼ်ႇဢေႃႈ။ မႂ်ႇသုင်ၵၼ်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ PNO ၼႄၶေႃႈဢၢင်ႈ တႃႇၵၢၼ်သိုၵ်းၼႆသေ ၵဵပ်းငိုၼ်းၵူၼ်းမိူင်းထႅင်ႈ။ ၵူၼ်းတိတ်းၸပ်းယႃႈမဝ်းၵမ် လိူင်ႇၼမ် တီႈဝဵင်းမိူင်းသၢတ်ႇ ၶဝ်ႈယူႇၸွမ်းၼႂ်းဝတ်ႉၵျွင်းမုၼ်ၸဝ်ႈ။ KNDF ပၼ်ၽၢင်ႉႁၢမ်ႈၵူၼ်းမိူင်း ၵႂႃႇမႃးၼိူဝ်တၢင်းလွႆၶွင်မိူင်းပၢႆး။ သိုၵ်းမၢၼ်ႈပိုၼ်ၽၢဝ်ႇ ႁၢမ်ႈဢွၵ်ႇၼွၵ်ႈႁိူၼ်းယေး ယၢမ်းၵၢင်ၶမ်ႈၵၢင်ၶိုၼ်း။ မၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယဵင်ႇသေၵမ်း မႂ်ႇသုင်ၶႃႈ။